ႁၼ်ဝႃႈ ၽူႈယိင်းၵေႃႉၼႆႉၵေႃႈ လဵၼ်ႈၵၢၼ်လူင်းတိုၼ်းယူႇ။ မိူဝ်ႈယၢမ်းၼင်ႇၼၼ် မၼ်းၸၢႆးၵေႃႈ ၸင်ႇလႆႈပၼ်ၾၢင်ႉၽူႈယိင်းၵေႃႉၼႆႉဝႃႈ ၼႄႈသူ ၸူဝ်ႈၶၢဝ်းယၢမ်းၼႆႉ ၽၢင်ႉတူဝ်လီလီလႄႈၼႃႈ၊ ၵူဝ်သူတေလႆႈသဵင်ႈငိုၼ်းၼမ်ဢိူဝ်ႈႁဝ်းဝႃႈ။ ၽူႈယိင်းၵေႃႉၼႆႉၵေႃႈ ဢမ်ႇယုမ်ႇၶေႃႈၵႂၢမ်းလၢတ်ႈမၼ်းၸၢႆးသေ လၢတ်ႈဝႃႈ သူၼႆႉ မီးသင်တေလၢတ်ႈယဝ်ႉႁႃႉၼႆမႃး လႃႈလီႈဝႃႈတႄႉမႄႈ။ ႁဝ်းလၢတ်ႈတႄႉဢိူဝ်ႈၼႆႉၼႃႈ၊ ပေႃးသူႁဵတ်းၸိူင်ႉၼႆၼႆ ဢမ်ႇႁိုင်သင် သူတေသုမ်းငိုၼ်းတင်းၼမ်တင်းလၢႆၵွၼ်ႇဢိူဝ်ႈ။ ၸူဝ်ႈၶၢဝ်းယၢမ်းၼႆႉ သူၵႂႃႇလူင်းတိုၼ်းလၢင်းဢီႈသင်ဝႆႉသေ မဵဝ်းမဵဝ်းသွင်ၸႂ်ႈ၊ ဢဝ်ႁူဝ်လၢၼ်ႉမၼ်းဝႃႈယဝ်ႉႁဝ်းထၢင်ႇ။ မိူဝ်ႈယၢမ်းၼင်ႇၼၼ် ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈတွပ်ႇမၼ်းၸၢႆးၵႂႃႇဝႃႈ ဢိူဝ်ႈ ႁဝ်းၵႂႃႇလူင်းတိုၼ်းလၢင်းဝႆႉၼႂ်း ဢၼ်ပိူၼ်ႈလူင်းတိုၼ်းလၢင်း တီႈၵွင်တိုၼ်းဢၼ်ဝႃႈၼၼ်ႉၼႃႇ၊ ၵွႆၶီႈလိင်းယဝ်ႉ ပေႃးဝႃႈၼၼ်ၼေႃႈၵေႃႈ။ ႁဵတ်းၼၼ်သေ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈႁေႃႈၵႃးမႃးသူင်ႇမၼ်း တီႈႁိမ်းၽင်ႇတၢင်းၼၼ်ႉယူႇယဝ်ႉ။ မိူဝ်ႈမၼ်းၸၢႆးလူင်းၵႃးမႃးၼၼ်ႉၵူၺ်းၼင်ႇၵဝ်ႇ မၼ်းၸၢႆးၵေႃႈ ၸင်ႇလၢတ်ႈပၼ်ၾၢင်ႉၽူႈယိင်းၵေႃႉၼႆႉထႅင်ႈၵမ်းၼိုင်ႈ ႁဝ်းလၢတ်ႈၼႄသူၼႃႇ ပၼ်ၾၢင်ႉသူယဝ်ႉ ဝႆႉသတိလီလီၼႃႇ ၵၢၼ်လူင်းတိုၼ်းၼၼ်ႉ ၵူဝ်သုမ်းငိုၼ်းၼမ်ဢိူဝ်ႈ။ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈႁေႃႈၵႃးဢွၵ်ႇၵႂႃႇႁဵတ်းၼၼ်ယဝ်ႉ။ ႁႃး ၵဝ်လၢတ်ႈလႃႈ ႁႂ်ႈထွမ်ႇထွမ်ႇႁူႉယိင်ႈယႂ်ႇမၼ်းၼေႃႈဝႃႈ။ မိူဝ်ႈယၢမ်းၼင်ႇၼၼ် မၼ်းၸၢႆးၵေႃႈ ၸင်ႇလႆႈၸူၵ်းၽူင်းမၼ်းၶိုၼ်ႈမႃးသေ ၵပ်းသိုပ်ႇႁႃလုၵ်ႈၼွင်ႉမၼ်း မႃးတီႈၵၢတ်ႇပိူၼ်ႈၶၢႆမၢၵ်ႇႁိၼ်ၼၼ်ႉ ၵမ်းလဵဝ်ၼႆယဝ်ႉ။ မိူဝ်ႈၼႆႉ ႁဝ်းတေလႆႈသင်လၢႆလၢႆဢႃႈ ဢွၼ်ၸၢမ်းတူၺ်းၵႂႃႇ၊ ယႃႇပေလိုမ်းဢဝ်ငိုၼ်းမႃးၼမ်ၼမ်ၼႃႈ။ ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇလႆႈၶဝ်ႈမႃးတီႈဢၼ်ပိူၼ်ႈၶၢႆမၢၵ်ႇႁိၼ်ၼၼ်ႉ တင်းၼမ်တင်းလၢႆယူႇယဝ်ႉ။ ပေႃႈလုင်း မၢၵ်ႇႁိၼ်လုၵ်ႈၼႆႉ ၵႃႈၶၼ်ၵႃႈႁိုဝ်ၶႃႈလႃႇၼႆႉ။ ဢဝ်ၼမ်ႁႄႉၵႃႈႁိုဝ် ဢဝ်ၵိုင်ႇၵႃႈၼၼ်ႉၵေႃႈ တင်းၼၵ်းမၢၵ်ႇႁိၼ်ၵႃႈႁိုဝ်ၵေႃႈ ဢဝ်ငိုၼ်းၶႃႈၼၼ်ႉၼႃႇ။ တူႇတူႇ လုင်းၼႆႉ ဢဝ်ၵႅမ်ႈၵႅမ်ႈ။ ယၢမ်းၼင်ႇၼၼ် ၸၢႆးၸိူဝ်းမၼ်းၵေႃႈ ၸင်ႇမႃးထၢမ်မိူၼ်ၵၼ်ၼင်ႇၵဝ်ႇ မၢၵ်ႇႁိၼ်လုၵ်ႈၼႆႉ ၶၢႆႁိုဝ်ၶႃႈလႃႇၼႆႉ။ ၸၢႆးၼုမ်ႇမွၼ်ႇ သူၼႆႉ မီးသၢႆတႃၵတ်ႉၶႅၼ်ႇတႄႉၼႄႇ။ မၢၵ်ႇႁိၼ်လုၵ်ႈၼႆႉ ႁဝ်းတေဢမ်ႇဢဝ်ၵႃႈႁိုဝ်ႁႄႉၼႃႇ။ ၶႃႈလႆႈၵေႃႈ ႁဝ်းတေၶၢႆ 30 လၢၼ်ႉၵူၺ်း။ ႁိူဝ်ႉ ၶီႈၼႆႉ ၶၢႆၵႂၢမ်းၵႄႈၼႆဝႃႈ။ ၵႃႈၸၢႆးၸိူဝ်းမၼ်းၵေႃႈ ဢမ်ႇလၢတ်ႈဢီႈသင်။ ဢေႃႈၶႃႈ ၶႃႈတေဢဝ်လုၵ်ႈၼႆႉၶႃႈ။ ဢိူဝ်ႈ လႃႈလီႈႁဵတ်းယူႇ မၢၵ်ႇႁိၼ်ၵႃႈ ပေႃးပဵၼ်တႄႉၼႆ တေသိုဝ်ႉမႃးၸိူင်ႉၼႆ ပေႃးၽၢၵ်ႇမႃးယဝ်ႉ ယႃႇလႆႈႁိုဝ်ၼၼ်ႉ။ ယႃႇပေလၢတ်ႈၼမ် ၸၢႆႇၵႃႈလႃႈ။ ၼၼ်ႉသေ ၽူႈယိင်းၵေႃႉၼႆႉၵေႃႈ ၸၢႆႇၵႃႈပၼ်မၼ်းၸၢႆးၵမ်းလဵဝ်ႁေယဝ်ႉ။ တီႈဢၼ်ၼႆႉ ယွင်ႇၵႂႃႇယဝ်ႉမႃး ၵႃႈၶၼ်ဝႃႈ ႁိၼ်သိုဝ်ႉပဵၼ် 30 လၢၼ်ႉၼၼ်ႉၵေႃႈ ၸွင်ႇတေၽႃႇၶႃႈ မၢၵ်ႇႁိၼ်သူၼႆႉ။ ၵူဝ်သိုဝ်ႉယဝ်ႉ ၽႃႇၶႃႈဢေႃႈ။ ၶႃႈတေမိူဝ်းၽႃႇဝႆႉၵႃႈႁိူၼ်းၵေႃႈ ဢမ်ႇၸႂ်ႈ။ ႁိၼ်ဢဝ်မိတ်ႈထိုဝ်ၽၵ်းၽႃႇၵေႃႈ ဢမ်ႇၸႂ်ႈမႃးၵေႃႈ။ ၸိူဝ်းၼႆႉၵေႃႈ ၸင်ႇဢွၼ်ၵၼ်လၢတ်ႈဝႃႈ ဢၢႆႈၼႆႉၵေႃႈ ထၢင်ႇတႄႉငိူဝ်ႈတႄႉၼႆမႃး ၵႃႈၶၼ်ယႂ်ႇ ပေႃးပဵၼ်တႄႉၼၼ်ႉ သိုဝ်ႉၵႃႈၵႃႈမႃးၵေႃႈ။ ဢိူဝ်ႈ ၸၢင်ႈတေယၢပ်ႇသင် ႁဝ်းပေႃးတူၺ်းမၢၵ်ႇႁိၼ်ၶဝ်ၽႃႇဢွၵ်ႇမႃး မၼ်းတေလႆႈၵၢင်ႈၸိူင်ႉႁိုဝ်ၼႆၵေႃႈ တႄႉမၼ်းလႅပ်ႈတေဢမ်ႇလႆႈၼမ်ႁေၵႃႈႁိုဝ်။ ၽႃႇမၢၵ်ႇႁိၼ်ဢွၵ်ႇမႃးၼၼ်ႉၵူၺ်းၼႃႇၵေႃႈ သဵင်ၶဵဝ် ဢူဝ်းႁူဝ်း သဵင်ၶဵဝ်ၼႆႉ ၸိူင်ႉၼင်ႇမွၼ်ႇ တူၺ်းလူး မၢၵ်ႇႁိၼ်လုၵ်ႈၼႆႉ ၶႅမ်ႉၼႃႇၼႆႉ။ ၵေႃႉၼၼ်ႉၵေႃႈ ၸင်ႇလၢတ်ႈၶိုၼ်ႈမႃး ဢူဝ်းႁူဝ်း မၢၵ်ႇႁိၼ်လုၵ်ႈၼႆႉ လႆႈဝႃႈၶႅမ်ႉတႄႉၼၼ်ႉမႃးတူၺ်း။ ၸၢႆးထႅင်ႈၵေႃႉၼိုင်ႈ ၸင်ႇဝႃႈ မႂ်းယႃႇပေၼႄၸုၵ်းၸႂ် မၢၵ်ႇႁိၼ်ၽႃႇတမ်ႉပႆႇယဝ်ႉ ၵိုတ်းထႅင်ႈၼမ်ၼမ် မၼ်းတူၺ်းတိုၵ်ႉၽႃႇဢိတ်းဢွၼ်ႇၼႄႇ။ ယၢမ်းၼင်ႇၼၼ် ၸၢႆးၸိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ ပေႃးၸိူင်ႉၼၼ်ၵေႃႈ ၽႃႇၵၢင်မၼ်းၶႃႈလႃႈ ပေႃႈလုင်းဢိူၺ်း။ ဢေႃႈ လႆႈ လႆႈ ႁဝ်းတေၽႃႇပၼ်သူမိူဝ်ႈလဵဝ်ၼႆႉ။ ဝႃႈတႄႉ မႂ်းၵိုတ်းၵႃႈၼႆႉလႃႈ၊ ပေႃးမႂ်းၵိုတ်းၵႃႈၼႆႉတႄႉ မႂ်းလႆႈၼမ်ႉတွၼ်းဢိတ်းၼၼ်ႉ၊ ပေႃးမႂ်းၽႃႇထႅင်ႈတႄႉ ယဝ်ႉယႃႇၶီႇၶျႃႇလူင်းၼွင်မႂ်း။ ဝႃႈၼမ်ထိုင်ဝႃႈ မိူဝ်ႈမၼ်းၸၢႆးၽႃႇမႃးထႅင်ႈၵမ်းၼိုင်ႈၵေႃႈ ႁေႃႈလူမ်ႉမႃးႁိၼ်ၼႆႉ သဵင်ၶဵဝ်ၶိုၼ်ႈမႃးၵမ်းလဵဝ်ၼႃႇ။ ဢူဝ်းႁူဝ်း ၼႆႉပဵၼ်သဵင်ၶဵဝ်မိူဝ်ႈၵွၼ်ႇႁိုဝ်လႃႈၼႃႇ၊ ၶႅမ်ႉၵႄႈမႂ်းၵေႃႈ။ သွင်ၵေႃႉၼႆႉၵေႃႈ ပဵၼ်ယွင်ႈဢၢမ်းတီႈၼိူဝ်ၸၢႆးၸိူဝ်းမၼ်းတႄႉတႄႉဝႃႈ ဢူဝ်းႁူဝ်း မႂ်းၼႆႉတႄႉ ၵျႃႉၶႅၼ်ႇတႄႉတႄႉ ဢၢႆႈၵေႃႉဝႃႈ။ ယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၸင်ႇမီးလုင်းသထေးၵေႃႉၼိုင်ႈ ၸင်ႇလၢတ်ႈဝႃႈ ႁဝ်းတေသိုဝ်ႉမၢၵ်ႇႁိၼ်လုၵ်ႈၼႆႉ ၶၢႆပၼ်ႁဝ်းလူး။ ၼႄႈ ဢၢႆႈၸၢႆးၼုမ်ႇ မၢၵ်ႇႁိၼ်လုၵ်ႈၼႆႉ မႂ်းၶၢႆပၼ်ၵဝ်ယဝ်ႉလႃႈ ၵဝ်ဝႃႈတႄႉ။ ၸိူဝ်းမၼ်းၵေႃႈ ဢမ်ႇလၢတ်ႈလႆႈသင် ၸင်ႇဝႃႈ ဢိူဝ်ႈ လႆႈဢိူဝ်ႈ လၢတ်ႈၵႃႈမၼ်းမႃးလႄႈ သူတေပၼ်လႆႈၵႃႈႁိုဝ်။ ႁဝ်းတေပၼ် 100 လၢၼ်ႉ။ ႁဝ်းသိုဝ်ႉမႃး 30 လၢၼ်ႉၵူၺ်း လႆႈပဵၼ် 100 လၢၼ်ႉမႃးၵေႃႈ။ မိူဝ်ႈယၢမ်းၼၼ်ႉ ၸၢႆးၸိူဝ်းမၼ်း ၸင်ႇဝႃႈ ၶၢႆၵူၺ်းမႂ်းၵူၺ်း 100 လၢၼ်ႉၵူၺ်းၼႆႉ။ မႂ်းသိုဝ်ႉမႃး 30 လၢၼ်ႉၵူၺ်း ၵဝ်ပၼ်မႃးပဵၼ် 100 လၢၼ်ႉ ၼမ်ႉတွၼ်းမၼ်းပဵၼ် 7 လၢၼ်ႉ မႃးတေၶႂ်ႈယူႇထႅင်ႈဢၢႆႈၼႆႉ။ မႂ်းလႆႈၼမ်ႉတွၼ်းၼမ် ပေႃးပဵၼ်တၢၼ်ႇၼၼ်ႉ ၵဝ်ဝႃႈတႄႉ မႂ်းၶၢႆယဝ်ႉလႃႈ ၶၢႆလႃႈ ၶၢႆလႃႈ ၶၢႆၵဝ်ယဝ်ႉလႃႈ။ ပေႃးမႂ်းတင်ႈၵႃႈၶၼ်မၼ်းၵႅမ်ႉၼႃႇလႃႈ ယႃႇပေဝူၼ်ႉၼႃႇ တေဢမ်ႇလႆႈၼႆ။ ၵႃႈၸၢႆးၸိူဝ်းမၼ်း ၵေႃႈဢမ်ႇၵူဝ်ဢီႈသင်မၼ်း ၵဝ်ဢမ်ႇၶႂ်ႈၶၢႆ ဢမ်ႇၶၢႆၼႃႇ။ သူၼႆႉ ဢဝ်ပႄႉပုၼ်ႈပိူၼ်ႈမႃးတႃႇသေႇယဝ်ႉ ထၢင်ႇတႄႉ မႃးတဵၵ်းတဵင်သိုဝ်ႉပိူၼ်ႈၸိူင်ႉၼႆ ပိူၼ်ႈဢမ်ႇၶႂ်ႈၶၢႆၵေႃႈ တိုၵ်ႉၶႂ်ႈသိုဝ်ႉမိူဝ်းႁေလႃႈ ၵဝ်ၶၢၼ်ႉႁၼ်ၼႃႇမႂ်း။ ၼႆႉၵေႃႈ ၸင်ႇလႆႈသင်ႇႁႂ်ႈလုၵ်ႈၼွင်ႉမၼ်းႁႄႉ ၸၢႆးၸိူဝ်းမၼ်းၼၼ်ႉယူႇယဝ်ႉ။ မႂ်းတေၶၢႆၼႆ ဢမ်ႇၶၢႆ၊ မႂ်းဢမ်ႇၶၢႆၵေႃႈ တိုၼ်းတေလႆႈၶၢႆဢႃႈ ပွၵ်ႈၼႆႉ။ ၸွင်ႇမႂ်းႁူႉႁိုဝ် ၵဝ်ပဵၼ်ၽႂ် လုၵ်ႉတီႈလႂ်မႃးၼႆၼၼ်ႉ။ ၶၢႆၶၢႆလႃးလႃးၵေႃႈ တိုၼ်းတေလႆႈၶၢႆယူႇယဝ်ႉဢႃႈ။ ၵဝ်ပၼ်မႂ်းပဵၼ် 100 လၢၼ်ႉ လႆႈၶႃႈၼႆႉၼိုင်ႈၵူၺ်း မႂ်းထုၵ်ႇလီၸူမ်းၵဝ်ဢႃႈၼၼ်ႉၼႆ။ ပေႃးၵဝ်လႆႈမၢၵ်ႇႁိၼ်မိူဝ်းယဝ်ႉ တင်းသွင်ဝူင်ႈၼႆႉ ၵဝ်တေၸၢႆႇပၼ်ၵႃႈမၼ်းၵူၺ်း။ ပေႃးဝႃႈသူဢမ်ႇၶၢႆပွၵ်ႈၼႆႉၼႆတႄႉၵေႃႈ ယႃႇပေဝႃႈႁဝ်းဢမ်ႇပၼ်ၾၢင်ႉသူၵူၺ်းလႃႈ။